မႂ်ႇသုင် မႂ်ႇသုင်ၶႃႈ။ လၢတ်ႈၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ၶလိပ်ႉၼႆႉတႄႉ တေမႃးလၢတ်ႈလွင်ႈသိၼ် သိၼ်ၸဝ်ႈသင်ႇၶႃႇယႃႇၼေႃႈ ၶဝ်ၵၢပ်ႈပၢၼ်ယၢမ်းလဵဝ်ၼႆႉ သမ်ႉလဵၼ်ႈၽူင်းၶႃႈၼႃႇၼေႃႈ။ ၸဝ်ႈသင်ႇၶႃႇယႃႇႁၢၼ်း ဝႃႈၸဝ်ႈသြႃႇ ဝႃႈတေႃႇယႂ်ႇၵေႃႈလီ ဝႃႈတေႃႇလဵၵ်ႉၵေႃႈလီ ပဵၼ်ၸဝ်ႈဝုၼ်ၼင်ႈၵျွင်းၵေႃႈလီ ဝုၼ်ၸၢင်းၵေႃႈလီၶႃႈၼေႃႈ။ ဢၼ်တီႈတေမႃးယႃႉသိၼ် ၸဝ်ႈသင်ႇၶႃႇၶဝ်ၼၼ်ႉ မၼ်းမီးၼႂ်းၽူင်းၼႆႉၶႃႈၼေႃႈ၊ မၼ်းမီးၼႂ်းထူဝ်းရသပ်းၼႆႉၶႃႈ။ ႁဵတ်းၼႆၶႃႈဝႃႈၼၼ်ၼႃႇၼႆႉ ပေႃးဢမ်ႇမီးသိၼ်မၼ်းတႄႉတႄႉ ပေႃးဢမ်ႇမီးဢၼ်ထိင်းမၼ်းတႄႉတႄႉၼႆႉ သိၼ်ၼႆႉမၼ်းတေဢမ်ႇမၼ်ႈလႆႈၶႃႈၼေႃႈ။ ႁဵတ်းၼႆဢမ်ႇမၼ်ႈလႆႈၼႃႇ မၼ်းတေၶႂ်ႈထၢၵ်ႈၶႃႈ။ ဢၼ်ပိူၼ်ႈဝႃႈ ၸဝ်ႈသၢင်ႇထၢၵ်ႈဢဝ်မေး ၸေးလေးထၢၵ်ႈဝဵတ်းပႃၼႆၶႃႈၼေႃႈ ၵူႈပွၵ်ႈပိူၼ်ႈဝႃႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပေႃးၸဝ်ႈသၢင်ႇၵႄႈ ၸဝ်ႈၸၢင်းၵႄႈ ဝုၼ်ၸဝ်ႈ ပေႃးထၢၵ်ႈလႅင်းၼၵ်းမေးၵမ်းလဵဝ်ၶႃႈ။ ႁဵတ်းလႅင်းၼၵ်းလႃႇၼႆ ယွၼ်ႉပိူဝ်ႈ လႆႈႁၼ် ၽူႈယိင်းၶဝ်ပွႆႇလူင်း ပွႆႇၼႄ သူဝ်းၼႄၼၼ်ႉၶႃႈၼေႃႈ။ ပွႆႇ သမ်ႉပေႃးၶႂ်ႈပွႆႇပႃးႁူးၼၼ်ႉၶႃႈၼႃႇ။ ပေႃးလွင်ႈဝႃႈႁူးၼႆႉ ပွႆႇၽွင်ႈၶႃႈ။ ႁူးဢီႈသင်လႃႇ ႁူးသၢႆၼီၼၼ်ႉၶႃႈၼႃႇ တီႈပွႆႇပၼ်။ ယဝ်ႉၵေႃႈလႆႈႁၼ် ပေႃးဢမ်ႇမီးသိၼ်ဢၼ်မၼ်ႈတႄႉတႄႉတႄႉ မၼ်းၵေႃႈၶႂ်ႈထၢၵ်ႈၶႃႈ ပီႈၼွင်ႉၶဝ်ဝႃႈ။ ၵမ်းၼႆႉ ပေႃးမႃးတူၺ်းၸိူဝ်းဢၼ်ပိူၼ်ႈပွႆႇၸိူဝ်းၼၼ်ႉၼႆႉ ပိူၼ်ႈပွႆႇႁဵတ်းႁိုဝ် ပိူၼ်ႈပွႆႇလႃႇၼႆႉ ပိူၼ်ႈၵေႃႈဢမ်ႇလႆႈဝႃႈပွႆႇၵႂႃႇယႃႉၸဝ်ႈသင်ႇၶႃႇယႃႇႁၢၼ်းသေထၢၵ်ႈ၊ ဢမ်ႇၸႂ်ႈဝႃႈၶႂ်ႈၵႂႃႇႁဵတ်းယႃႉ ၸဝ်ႈသင်ႇၶႃႇယႃႇႁၢၼ်းၼေႃႈ ၶဝ်သေလႄႈ သိၼ်ပေႃးဢမ်ႇမၼ်ႈလႆႈသေလႄႈ ထၢၵ်ႈလူင်းမႃး ဢမ်ႇၸႂ်ႈၶႃႈၼေႃႈ။ ၶဝ်ႁဵတ်းႁႂ်ႈမီးၵူၼ်းတူၺ်းၶဝ်ၼမ်၊ ၶဝ်လူဝ်ႇလႆႈယွတ်ႈလႆႈမၼ်းသေလႄႈႁဵတ်းၶႃႈ။ ပေႃးမႃးလၢတ်ႈလွင်ႈဝႃႈ ဢမ်ႇလီဢၢႆပိူၼ်ႈၼႃႇ၊ လီဢၢႆၼႆႉ ဢမ်ႇလႆႈၵိၼ်ၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ပႅတ်ႈတၢင်းဢၢႆသေလႄႈႁဵတ်း သမ်ႉလႆႈငိုၼ်းၼၼ်ႉၶႃႈၼႃႇ၊ လႄႇၶဝ်သၢင်ႈမႃးႁဵတ်းမႃးၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ပွင်ႇၸႂ်ပၼ်ၽွင်ႈ။ ယႃႇပေဝႃႈ ၶဝ်ၸိူဝ်းၼႆႉ မႃးယႃႉၸဝ်ႈသင်ႇၶႃႇယႃႇႁၢၼ်းၼႆၼႆႉ ဢမ်ႇၸႂ်ႈဢေႃႈၶႃႈၼေႃႈ။ ဝႃႈဝူၼ်ႉတူၺ်းလီလီ ဢမ်ႇၸႂ်ႈၶႃႈ။ ပိူၼ်ႈမီးလၢႆလၢႆၼိုင်ႈၶႃႈၼေႃႈ၊ ႁဵတ်းတႃႇပဵၼ်လၢႆလၢႆၼိုင်ႈၶႃႈၼႃႇၼႆႉ။ လၢႆလၢႆၼႆႉ မၼ်းပဵၼ်လၢႆလၢႆၽႂ်လၢႆလၢႆမၼ်းၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈ ပျႃးၼႄလႄႈ လႆႈငိုၼ်းလႆႈတွင်းယွၼ်ႉၵႂႃႇ၊ မၢင်ၵေႃႉၵေႃႈ ပျႃးၼႄၸိူင်ႉသေလႄႈ လႆႈတီႈဢၼ်ပိူၼ်ႈၶႂ်ႈလႆႈၶႂ်ႈဢဝ်သေလႄႈ မႃးဢဝ်ၼၼ်ႉၶႃႈၼႃႇၼေႃႈ။ ၼႆႉပဵၼ်လွင်ႈတၢင်းတီႈဢၼ်ၵၢပ်ႈပၢၼ်ယၢမ်းလဵဝ် တီႈပဵၼ်ယူႇၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ ယွၼ်ႉၼႆလႄႈ ပေႃးမႃးတူၺ်းလီလီၼႆႉ ၵၢပ်ႈပၢၼ်မိူဝ်ႈ ဢမ်ႇပႆႇမီးၽူင်း ပႆႇမီးၽဵတ်ႉ ပႆႇမီးလၢႆးၼၼ်ႉတႄႉ ဢမ်ႇပေႃးၵႃႈႁိုဝ်တႄႉတႄႉ၊ မၼ်းလႆႈႁၼ်ၸွတ်ႇ မၼ်းလႆႈႁၼ်ၸေး မၼ်းမီးၼႂ်းၽူင်းဢႃႈၼေႃႈ။ မၢင်ပွၵ်ႈမၢင်လႂ် ပိူၼ်ႈၶိုၼ်ႈမိူဝ်းၼႂ်းၵၼ် ၼႂ်းၵၼ်ၼႂ်းၵျွင်းၼႆႉၵေႃႈ ပိူၼ်ႈမိူင်းႁဝ်းၼႆႉ ပိူၼ်ႈယင်းသႂ်ႇသိူဝ်ႈယၢဝ်း ၶူၼ်ယၢဝ်းၵၼ်ၼေႃႈ၊ ပိူၼ်ႈသႂ်ႇဢၼ်ပွတ်းဢၼ်ပိတ်းၶႃႈလူး။